ၵႃႈၼႆႉဝႆႈယဝ်ႉ ၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ ပေႃးမီးၵူၼ်းထဝ်ႈ မႃႇတႃႇပီႇတႃႇ သြႃႇၶူးၽႃႉ ပၼမႃႉ ပၼမမ်ႇ ၶုင်ႁူႉဢႃႇႁုင်ႇ ၵုင်ႇတေႃႇတင်းႁႃႈ လႆႈဝႃႈ တဵမ်ၵုမ်ႇယမ်ယုမ်ႇ ၵႃႇရဝၵၢဝ်ႇဝႆႈ တီႈၼႆႈဢေႃႈ။ ၵႃႈယွၼ်းသုၵ်ႈယွၼ်းသီ တူဝ်ထၢမ်တၢင်းလီ ၵမ်းၼႆႉ ၼင်ႇႁိုဝ်ႁႂ်ႈပေႃးၵႂႃႇပဵၼ်ဢဵၼ်ႁႅင်း ပိူင်လႅင်းၵိုၵ်းၽႅင် သႃႇသၼႃႇသႃႇသႅင်ၽြႃး ႁူမ်ႇပႃးၶိူဝ်းၶႆႈတႆးႁဝ်း ထိုင်လႆႈဢိင်ဢဝ်ဢိင်မုၼ် ၼၢင်းၶုၼ်ၸၢႆးယိင်း ၽွင်းပၢၼ်ၶၢၼ်ၵိင်ႇၽိင်ႇ မူႇယူႇဢွင်ႇ ႁူႉတွင်းပွင်ဢေႇၼီႇ ဢမ်ႇၵၢတ်ႇ မီးပိင်ႇၺႃႇၺၢၼ်ႇ ပၢၼ်ၸၢတ်ႈၸမ်ႉၼေႃႈ။ ဢေႃႈ ႁႂ်ႈပေႃးၶဝ်ႈပဵၼ် ဢတ်ႉတႁိတ ပရႁိတ ပုၼ်ႈပိူၼ်ႈပုၼ်ႈႁဝ်း သႃႇသၼႃႇႁိတ မီးငဝ်းႁိုဝ်ႁၢႆ ဢိၵ်ႇလူၺ်ႈၶိူဝ်းသၢႆၸၢဝ်းတိုၼ်း တူၺ်းၶိုၼ်းႁၼ်ဢဝ် ၼၵ်းမဝ်ႇလႅင်လွင်ႈ ၸွမ်းပိူင်လၢၼ်ႇတၢင်း ၸၢင်ႈၸဵဝ်းႁူႉ ၼႂ်းလွင်ႈၽွၼ်းလီ ၼီႈၽိင်ႈမူႇသူႇတေႃႇယႃႇ ၸွမ်းၵပ်းၶိင်ႇၶႃႈ။ ႁဝ်းတၵ်းၼႄမႅင်ႇသႅင်ထိူၵ်ႈ ယူၺ်းလိူၵ်ႈဢဝ်ဢွၵ်ႇ ၵွၵ်းထွၵ်ႇၵွၵ်းယႃႉ ထမ်ႇမၸရၵဢပုမ်ႇ ႁႂ်ႈပဵၼ်တီႈယုမ်ႇတွင်းမၢတ်ႈ ၸွမ်းၼင်ႇၸဝ်ႈမျၢတ်ႈၺႃႇၼသမႃႇဝရတူၼ်ၼေႃႈ တႅမ်ႈလူႇပူႇၸေႃႇဝႆႉမႅင်ႇ ႁႂ်ႈတီႈၸႂ်မီးလွင်ႈမဵတ်ႉတႃႇ ၶူးပေႃႈသိၼ်ထမ်း ၵမ်သၢင်ႈမိူင်းၵႅတ်ႇ ၼႂ်းထမ်ႈပူင်တွင်း ဢၼ်သိူင်ႇပိုၼ်းၽြႃးလူင် မိူဝ်ႈၵွၼ်ႇၵွၼ်ႇ ၼႄၸႅင်ႈသၢင်ႈလၢင်းဝႆႉယဝ်ႉ။ သၢပ်ႇလူၺ်ႈမဵတ်ႉတႃႇ ၸဝ်ႈပေႃႈသိၼ်ထမ်း မုၼ်ၸုမ်ႉႁွင်ႈၵုမ်းထိင်းမျၢတ်ႈ လုၵ်ႉတီႈၼႂ်းထမ်ႈမိူင်းၵႅတ်ႇ ဝၢင်းယိုၼ်း မူၼ်ႈၸိုၼ်ႈၽေႃႇၼႃႈတွၼ်ႈတႃႇ ႁႂ်ႈပဵၼ်ၵုသူဝ်ႇ ၸူဝ်ႈတိုတ်ႉႁွင်ႉပွင်ႇၸႅင်ႈ ၵူႈတွၼ်ႈပႅင်း ႁႅင်းသတ်ႉထႃႇသေၼႃႇ ငိၼ်းမႃးတွင်းဢဝ် သူၸဝ်ႈႁဝ်းၶဝ် ဢဝ်ပဵၼ်တြႃးသွၼ်ၸႂ် သိုပ်ႇႁႂ်ႈတၼ်းမၼ်း ၶိုၼ်းဝၼ်းၵျၢင်ႉၵမ် တရေႇၸဵဝ်းၸမ် ၼိင်ႈပၢၼ်ႇသိူဝ်းသၼ် တဵမ်တူင်ႇဢဝ်ပူင်ၸူးမႃး ၶူးဝႃးမဵတ်ႉတႃႇၽႃႇဝၢင်း ၵူႈၶုၼ်ၵုၼ်ဢၢင်ႇၸွတ်ႇမႂ်းၵဝ်ႇ ထဝ်ႈၼုမ်ႇယုမ်ႇတွင်း လွင်းၽြႃးတဵတ်ႇ မႃးၸူဝ်ႈလၢႆၵၢပ်ႈ လိၵ်ႈလၢတ်ႈၽႃႇသႃႇ လင်ႇၵႃႇႁၢၼ်ၶျေႃး ႁႂ်ႈပေႃးထုၵ်ႇၸႂ်ၼွင်ႉလေႃးပီႈ ၸႂ်ၵႅင်းသၢင်ႇ တင်းတၢင်ႇသေၸပ်းလူးၵွၼ်ႇ။ ၼႂ်းၵႃႈထမ်ႇမၸရၵသတ်းၵွၼ်ႇ ဢပုမ်ႇၽြႃးလွင်ႈၼႆႉ တီႈတွင်းမၵ်းမၢႆ ၵေႃႉၽူႈသေၼႃႇ ၸႂ်သၢႆဢဵၼ်းၼၼ်ႉ ၶၢမ်ႇပဵၼ်ထမ်ႇမတႃႇၼ ၶႂ်ႈလူႇၶႂ်ႈတၢၼ်း ဢမ်ႇသုတ်းဢမ်ႇႁူၼ် ပီႈၼွင်ႉမိူင်းတူၼ်တၼ်းသဝ်း ဢိင်မူၼ်ႈဢိင်ငဝ်း ၸဝ်ႈဝုၼ်းၸုမ်ႈ ႁၢမ်ႇဢုမ်ၸူမ်း ႁမ်ႈႁွင်ႈဢဝ် ႁဵတ်းၸႃႇရၵမၢၼ်ႇ တိုၼ်းၸၢင်ႈဝႆႈၽၢၼ် ဢိင်ၵုင်ႇမႄႈၸဝ်ႈၵျေးၸူး သွင်ပႃႈသွင်ၽၢႆႇ ဝိဝၢႆးဝိၼ်း ဢၼ်ပဵၼ်မႄႈၸဝ်ႈတၢၼ်းၶိၼ်ႁဝ်းၶႃႈ လႆႈဝႃႈဝူၼ်ႉပွင်ႇဢိၵ်ႇလူၺ်ႈ မႄႈထဝ်ႈၶမ်းဢွင်ႇတွင်းႁူႉ ၵုၼၵုင်ႇတေႃႇလႃႇႁေႃႇမႃႇတႃႇ ငမ်းၸႃႇၵၢင်ႇသုမ်ႇ ယမ်ယုမ်ႇလုၵ်ႈၶွတ်ႇႁၵ်ႉဝႃႈငၢႆႈ ယုမ်ႇယၢႆႈမီးၺၢၼ်ႇ ၽူဝ်ၵေႃႈႁၼ်ၸေး မေးၸႅင်ႈႁၼ်တၢင်း ၸဵမ်လုၵ်ႈၸဵမ်လၢင်းပိူၼ်ႈၼေႃႈ။ ဢေႃႈ ဢဝ်ၼိုင်ႈငဝ်ႈၶၢမ်ႇသတ်ႉထႃႇ ဝေႃးႁႃႇတိမၢတ်ႈ ၸိုဝ်ႈလၢတ်ႈလုင်းၸၢႆးႁၵ်ႉၶိူဝ်းႁူႉပွင်ႇ ပႃႈၼၢင်းသႅင်ၶွင်မေးပိူၼ်ႈ ႁၼ်ငိုၼ်းတၢင်းလူႇ တၢင်းယႃတၢင်းပူႇ သူႇတေႃႇသရမယဵၼ်ငႄႈ တႅင်ၽေးၶွင်လၢင်းမၢၼ်ႇ ဢၢၼ်းဢၢင်ႈမွင်းလွမ် မိူင်းၼိပ်ႉပၢၼ်ႇၸွမ် ၼႂ်းၵႃႈလုင်းၸၢႆးႁၵ်ႉၶိူဝ်း ၸူမ်းသိူဝ်းလိူဝ်တူင်ႇ ပႃႈၼၢင်းသႅင်ၶွင် မေႃသူင်တၢင်းငၢမ်း ၵူႈၸူဝ်ႈၵူႈယၢမ်း ႁိုဝ်ယၢၼ် ၸူဝ်ႈပၢၼ်ၶႅၼ်းၼႄ တင်းႁေႃႁိူၼ်းယေး ၼပ်ႉသွၼ်ႇယွၼ်ႇသဝ်း ပိုင်ႈမုၼ်ပိုင်ႈငဝ်း မႄႈၶႃႈသွင်ၽၢႆႇတူၺ်းလွင်ႈ မဝ်ႇထၢတ်ႈမဝ်ႇၽႃႈ ၼမ်းၼႃႈတူဝ်လုၵ်ႈၶူၺ်လုၵ်ႈယိင်းလုၵ်ႈၸၢႆး ၵူႈၸၼ်ႉၵူႈပၢႆ ပွင်ႇပိူင်လွင်ႈ ၵူႈသူႇၵၢမ်ႇၵဝ်ႇ ၽဝ်ႇလင်သၢင်ႈမႃး ႁူပ်ႉၺႃးၵႅၼ်ႇလီယွင်ႈ ဝႃႈလီယွင်ႈတႄႉ။ ၼႂ်းၵႃႈလုၵ်ႈပိူၼ်ႈလၢင်းပိူၼ်ႈ ပဵင်းဢူၵ်းပဵင်းၸႂ် ၼမ်လႂ်တွၼ်းတိူဝ်း ၼၢင်းဢီးမူႇၶိူဝ်းသႂ်ၶၢဝ် လုၵ်ႈငဝ်ႈသၢဝ်ၶဵဝ်ငၢမ်း လုၵ်ႈၶူၺ်ၸိုဝ်ႈၸၢႆးၼုမ်ႇၽႃႉ ဢွၼ်ႇလီဢၢမ်းသုတ်းသၼ်ႇ မိူၼ်ၵၼ်ႁိူင်းပိူင်း ၼွင်ႉပိူၼ်ႈၶဝ်ပဵၼ်လိူၼ်မိူင်း လွတ်ႈသေတၢင်းလိူင်ႇပေႃႈႁဝ်း မႄႈႁဝ်းႁၵ်ႉၸူမ်းႁွမ်မၼုတ်ႉၼု မူႇၼုမ်ႇၼေႃႇ တူၺ်းႁၢင်ႈသၢင်ႈတေႃႇ လႆႈဝႃႈ ၵုသူဝ်ႇၵၢမ်ႇၵဝ်ႇ လၢႆၽဝ်ႇႁွင်ႈထွၵ်ႈ ယုၵ်ႉမျွၵ်ႈၶျၢမ်းသႃႇ ၸပ်းလႆႈလေႃးၵီႇဢုၵ်ႉၸႃႇတႃႇၶိုၼ်ႈ မူတ်းၸိုၼ်ႈဢမ်ႇဢေႇ ပိူၼ်ႈတေႁူင်းၵၢၼ် ၵုမ်ႇပၼီႇၶၢႆလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ဢွင်ႇယတၼႃႇႁွမ်ႁိူင်း တီႈမၢတ်ႈဢိင်ဢုၼ်ႇ မၢၼ်ႈသုၼ်ႇတၢင်းလွင်ႈၵႃႉ ၵူႈယိူင်ႈ ၸုမ်ႇၶိူင်ႈလၢႆလေႃႇ ငိုၼ်းၶဝ်ႈၼမ်ႉၼွင်း တဵမ်သႃႇ တဵမ်မုင်ႈတဵမ်သွင်ဝႆႉဢေႃႈ။ လိူဝ်ၼႆႉ ႁၼ်ဝႆႉပိူၼ်ႈမီးပႅၵ်ႉၽူဝ်မဵဝ်းလုတ်ႉ ၸႃႉၶူတ်ႉထူၺ်လိၼ်လမ်းယႂ်ႇ ႁၼ်သႂ်ႇၵူႈယိူင်ႈ ၽုၺ်ႇလၢၼ်ႉၶူဝ်းၶိူင်ႈ ၽုၵ်ႇသွမ်ႈႁဵတ်းႁိူၼ်း ဢမ်ႇမီးတေၵႂႃႇ မႄႈဢေႃးၸႃႇၽၵ်းမီႇ ၼႃႈတီႈၸေႇၸုင်ႇတူဝ်ႈ ၶိူင်ႈၸူဝ်ႈမီးလပ်းသုၼ်ႇ တေႃႇၵၢၼ်သွမ်ႈပႃသူၼ် ၼႂ်းပွၵ်ႉႁၢင်ႈၶၢင်ႈဝဵင်း ဢိူမ်ႈႁိမ်းၵၢတ်ႇ ဢၼ်တီႈမၵ်းမၼ်ႈမိူင်းတူၼ်။ လုင်းၸၢႆးႁၵ်ႉၶိူဝ်းၼႆႉ လႆႈဝႃႈ တၢင်းၵႆႉသွမ်ႈၽၵ်းမီႇၽိူၵ်ႇ သူၼ်တိုၵ်းၸေႈမဵဝ်း မၢၵ်ႇဢူဝ်း မၢၵ်ႇၽႃႉ မၢၵ်ႇၵဵင် ႁိမ်းထဵင်ၸမ်ၶၢင်ႈ မၢၵ်ႇလၢင်းမၢၵ်ႇဝၢၼ် ပဵၼ်ၵၢၼ်တွၼ်းတိူဝ်း ၵိုင်ႇတၢင်းလုင်းၸၢႆးႁၵ်ႉၶိူဝ်း ႁိူဝ်ႉမွႆႈၸွႆႈယၢပ်ႇႁၢမ်ႈထၢမ်း ပႄႉလီယွင်ႈဢမ်ႇ ယုတ်ႈယွမ်းႁူၼ်လူင် မဝ်ႇၵၢတ်ႇ မီးမၢၵ်ႇသိူဝ်သႃႇပၢၼ်ၸၢတ်ႈတႄႉ။ သမ်ႉပေႃးယူႇမႅၼ်ႈပရိလူႇပႃႇ တေႇသဝႃႇသေႃးသ ပုပ်ႉပေႇသ ၵတပုၺ်ႇၺတႃႇၼင်ႇလိၼ် ၶုၼ်ၵိၼ်ထေးတိူင်း မိူင်းတႆးပွတ်းၼိူဝ် တေမိူဝ်ႈပၼ်းပုင်း ဝၼ်းဢွၵ်ႇၼမ်ႉၶူင်းမီးၼႆ လွႆယႂ်ႇတေတူၼ် မၼ်းလီသိူဝ်းလူၼ်ႉထူၼ်ႈ ထီးတီႈမိူင်းတူၼ် ၵူၼ်းၶွၼ်ႇဢုမ်ႇဢၢမ်ႇ မူတ်းၸိုၼ်ႈၸၢမ်ၵၢမ်ႇ ၵိုင်ႇတၢင်ႇၸၢႆးမူးယုၵ်ႉယွင်ႈ ၵႄႈဝွင်ႈဝဵင်းၶႂၢင် မီးဝႆႉၺွင်ႇပၢင်ႇသၢမ်ၶႃၸေႈၼမ် ၵွင်းမူးသီၶမ်းၸၢပ်ႈသဵၼ်ႈ တၢင်းႁွင်ႇမီးၼွင်ပႃယဵၼ် လွႆထမ်ႇၽြႃးပႃးၸုင် တၢင်းၸၢၼ်းမီးလွႆၼွၵ်ႇဝူဝ်း ဢႃႇယုယိူၵ်ႉဝၢႆႇမူင်ႈ ဝၢႆႇမူင်ႈ လွတ်ႈယၢပ်ႇယုင်ႈ သွၼ်ပိူၵ်ႇဢုမ်ႇဢၢမ်ႇ ပွတ်းၼႃႈတၢင်းတူၵ်း မူၵ်းသၢင်ႇထၢင်ႇသဝ်း မီးတပ်ႉမတေႃႇ ဢၼ်ၸၢင်ႈမေႃယႃမေႃၵဝ်းတႆးဢႃႈ။ လိူဝ်ၼႆႉ ၸဵမ်ၵႃႈၵွင်းမူး 28 လွမ်ၵႅတ်ႇသႅမ်ပိူၵ်ႇ မိူဝ်းသိုၵ်းတၢင်းဢွၵ်ႇ ၸႄႈၶွၵ်ႈလႅၼ်ယၢၼ် တပ်ႉမၢၼ်ႈပူင် တေမဵဝ်းၼႄတေၶူဝ် တူဝ်ပူဝ်ႇသတ်းလိူင်မၢၵ်ႈ ၸူဝ်ႈလင်ထၢၵ်ႈ ၸႃႉလမ်မၢၵ်ႈ မႄႈၶႂၢင်မႃးၸၢမ်ႇ ယၢမ်းတေႃႈလဵဝ်ၼႆႉ ႁၼ်ဝႆႉတင်းၼမ် သဝ်းဢိူမ်ႈၸပ်းၸမ် မီးထႅင်ႈၸၢၵ်ႈတေႃႇႁၢင်ႈႁုင်ႈတင်ႈတမ်း လွႆပရၢင်ႇၶမ်းလႄႈ ႁွႆးၸၢၵ်ႈၽႃတိၼ် မိူင်းၵိၼ်မိူင်းတၢၼ်း မိူင်းမီးဝတ်ႉၵျွင်းၵမ်ႇမထၢၼ်းလၢႆလင် သႅမ်ယင်ပွင်ပႃး တၢင်းၵႃးတတ်းၼၢင်း ၼႂ်းၵၢင်ဝဵင်းမူၼ်း ၵူၼ်းၵိုၼ်းငိုၼ်းၼွင်ၵျွင်းတႆး ၶႆႇၸၢဝ်းယၢဝ်းယိုၼ်း သပိုၼ်းၸုင်တင်းၼမ် ပျေႃႇမူၼ်ႈ တိုၼ်းၵုမ်ႇတဵမ်ထူၼ်ႈဝႆႉဢႃႈ။ ၼႆယဝ်ႉ တီႈယူႇတီႈထၢင် ၸဵမ်သင်သဝ်းမႃး ၸဝ်ႈတႃႇၼတြႃးယႂ်ႇ ႁိုၼ်ပဵၼ်ၽိုၼ်မွင်းၵိူဝ်း ပႃႈၼၢင်းသႅင်ၶွင် လုင်းၸၢႆးၶိူဝ်းႁဝ်းၼေႃႈ တင်းၵေႃတင်းၸုမ်း ၽွမ်ႉလုမ်းၶတ်းယၢၼ် မိူၼ်ၵၼ်တင်းမူတ်း တင်းပူတ်းၸႂ်ၼဵဝ် ၶႃႈလဵဝ်ၵျူဝ်းၸႃး ယိူင်ႈထိုင်ၶူးဝႃး ၸဝ်ႈဝုၼ်ၸုမ်ႉ ႁွင်ႈၵုမ်းမေႃၼပ်ႉပႃႇယမ် ၸွမ်းမဵတ်ႉတႃႇယႂ်ႇ တိုၼ်းဝႃႈလူဝ်ႇၽႂ်ယဝ်ႉ။ ၸင်ႇဝႃႈ ႁႂ်ႈပေႃးၶိုတ်းတၼ်း ဝၼ်းၵိူတ်ႇၸဝ်ႈမျၢတ်ႈ ႁၢမ်ႈၼႅတ်ႈဢမ်ႇၽၢတ်ႇ လုၵ်ႈလီၸၢႆးသိူဝ်မိူင်းသၢတ်ႇ ႁွင်ႉႁပ်ႉ ႁႂ်ႈၶပ်ႉလင်ႇၵႃႇ သမ်ႉၶိုၼ်းပၼ်ၵႂႃႇ သီႇပေႃႉၸရေးၵေႃႇမိူင်း မႄႈတေႃႉၽႅဝ်သူင်ႇ ပွတ်းတူင်ႇသူၺ်ႇလီႇ ထုင်ႉသၢမ်ယၢၼ်ႈ မွၵ်ႇတၢၼ်ႇၵုထၢၼ်း ထၢၼ်ႈ ယွၼ်းပိုင်ႈၸႂ်ယႂ်ႇ ၸူးယီႈၵႅင်း တႅမ်ႈပဵၼ်တွႆႇ ၽွႆႈၽွႆႈပၼ်မိူဝ်း လုင်းႁၵ်ႉၶိူဝ်းပႃႇသႅင်ၶွင် မွင်းထႆႇႁိုဝ်လွႆး မေႃႁႂ်ႈၶိုတ်းမိူဝ်ႈပၢင်ပွႆးၼႆဝႃႈ။ ၼင်ႇၵႃႈသူၸဝ်ႈ မီးတၢင်းလေႃးၵီႇဢုၵ်ႉၸႃႇ ႁႂ်ႈပဵၼ်လေႃးၵုတ်ႉတရႃႇတၢင်းတႅၼ်း ဝူၼ်ႉမႅၼ်ႈၵျၢမ်ႇသီႇ ဢိင်ၼိူဝ်ပႃႇရမီႇႁွင်ႈၵုမ်ႇ သိၼ်ထမ်းၶူးဝႃးဝုၼ်ၸုမ်ႉပႅင်မျၢတ်ႈ ယၢမ်းမိူဝ်ႈၶဝ်ႈထမ်ႇမိူင်းၵႅတ်ႇသဝ်း သၢင်ႈပုၼ်ႈပၢင်သရတၵႃႇ ဢဝ်တၢင်းတေႇသၼႃႇထမ်ႇမသရၵႃႇ မွၵ်ႇလၢတ်ႈ ၸၢတ်ႈၸဝ်ႈပႃႇသႂ်ႇ တၢင်းသဵင်ၼမ်လႂ် ထမ်းတွၼ်းသွၼ်ၸႂ် ဢၼ်ပဵၼ်ၶူးဝႃး ၺႃႇၼသီႇရိ ဝဵင်းတႃႈၶီႈလဵၵ်း မႄႈတဵၵ်းၼႂ်းၶွမ်း ဢဝ်ၸွမ်းၼႂ်းၽိုၼ်ႁဵတ်းပဵၼ် ယႂ်ႇႁိုၼ်ၵမ်တၢမ် ၵႂၢမ်းလဝ်ႈသၢမ်ၵိဝ်ႇ လဵတ်းလဵဝ်ၽူၼ်းၽႆး တၢင်းတႆးႁၼ်ၵူင် လီလူင်ၶိူဝ်းပိုၼ်း ပေႃးမေႃသဵင်ထေႃႇဢွၼ်ႇဢိုၼ် တႅမ်ႈဢွၵ်ႇမွၵ်ႇပႃးမႂ်ႇ သႂ်ႇၸၢပ်ႈ တၵ်းသူင်ႇမိူဝ်း ဢူႈလုင်းႁၵ်ႉၶိူဝ်းပႃႇသႅင်ၶွင် ပွင်ႇၸႂ်ပွင်ႇၶေႃး ႁႂ်ႈပေႃးႁူႉႁၼ်ဢၢပ်ႈလူးၵွၼ်ႇ။ ၸင်ႇဝႃႈ တွင်းသၢမ်ၵႂၢမ်း ၼူၺ်ႇယူၺ်ႇၼိပ်ႉၵဵပ်းတွမ် ဢဝ်သွမ်ႈသွင်ႁူၸၢႆးယိင်း မႄးထိင်းသတိလီလီ သီသေမၼေႃး ႁႂ်ႈဢၼ်လႅင်းၽႅဝ်ၼႂ်းၶေႃး လႄႈၼႂ်းၸႂ် ၵုမ်ႇဢၼ်ၽႂ်တင်းသဵင်ႈယႂ်ႇဢွၼ်ႇ တင်းဝူင်းလူဝ်ႇသွၼ် ၸပ်းလူၺ်ႈၵူၼ်းမီးလီ ၽူႈမီးပိင်ႇၺႃႇ ၸိူဝ်းဢၼ်ၶႂ်ႈပူၼ်ႉၶႂ်ႈလွတ်ႈ ဝတ်ႉတတုၵ်ႉၶ သင်ႇသၢၼ်ႇၼွင်ၼဝ်ႈ ဢမ်ႇပေႉၵိူတ်ႇထဝ်ႈပဵၼ်တၢႆ သေႇသေႇၼႂ်းႁွၼ်ႇ ၸႂ်ႁွၼ်ႇၸႂ်လႄႇ ဝႄႈပၼ်ၶွပ်ႈ တေႃႇႁွပ်ႈၶိုၼ်းၸွၼ်ႇ မႃးယဝ်ႉလၢႆၵိင်ႇ ယိင်းၵေႃႈမိူၼ်ၸၢႆး ဢၼႃႇမတၵ သမ်ႇၵမ်ႇၽၢၼ်ႇ ႁိုဝ်သဵင်ႈ ႁိုဝ်ဝၢႆးၵူၺ်းၼႃႇ။ ႁဝ်းမႃးၵိူတ်ႇႁူပ်ႉထူပ်းမႅၼ်ႈသႃႇသၼႃႇ ပဵၼ်ၶၢဝ်းယၢမ်းလီမင်ႇၵလႃႇ ၸိုၼ်ႈၸႅတ်ႈထွမ်ႇႁႂ်ႈတႅတ်ႈၼႅတ်ႈ ယၢမ်ႈယုမ်ႇဢပုမ်ႇ ထမ်ႇမၸရၵ သမ်ႇၽႃႇရ ဢမ်ႇၵၢတ်ႇ ၸူဝ်ႈၸၢတ်ႈပၢၼ်ၵွၼ်ႇ ၸွၼ်ၶဝ်ႈဢေႇၼီႇ တွင်းမၢတ်ႈလီလီ ၶိူဝ်းပိုၼ်းသိုၼ်းႁွင်ႉ တွင်းလူႇသူၵဝ်ႁဝ်းဝႃႈ တြႃးသွၼ်ၸႂ် သိုဝ်ႈၽႂ်သိုဝ်ႈမၼ်း ၸေးတၼ်းမၵ်းမၢႆ ဢပုမ်ႇၵူၼ်းၶၢႆမူတၢႆ လႆႈပဵၼ်သထေး တိုၼ်းဝႃႈ ၽူႈမီးပိင်ႇၺႃႇ လၵ်းလႅမ်လႅင်းၸေး ဢမ်ႇလွႆးၼီ ဝူၺ်ႇၽၢၼ်ႇၺၢၼ်ႇၸွၼ်း တူင်ႉၶွၼ်မဝ်ႇယၢၼ်ၽၢၵ်ႈ ပိၵ်ႉသမ်ႉဢလၢင်းဢေႇ ယင်းတေပဵၼ်ၽူႈမီးမၢၵ်ႈမႃးယဝ်ႉ။ ၼႆလႄႈ မိူဝ်ႈၼၼ်ႉ ယင်းမီးမိူင်းလူင် သူင်ႇသိုဝ်ႉၵူၼ်းမႃး ၵူၼ်းမိူဝ်းတင်းၼမ် တဵမ်တမ်သွၼ်ၶၢင်း တၢင်းတတ်းၶႂႃပေ ၸၼ်ၸေႇၸွင်ၸိူၼ်း ႁိူၼ်းမုင်းၵုင်းလင် ပႃႇရႃႇၼသီႇ ၸဵမ်သင်ဝၼ်းဝႃး ပျႃႇမတၢတ်ႈဢူႈမုၼ် ပဵၼ်ၶုၼ်မၢင်းငႃး ၸဝ်ႈတိုဝ်းဝီ ပႃႇပႃႇလႃႇသႃႇမၢၼ်ႇ ၽွင်းဢုပ်ႇဢမ်ႇလၢၼ်ႇ ၸင်ႇတၵ်းမီးတင်းသထေးႁိူၼ်းၼိုင်ႈ ၼွင်ယိင်ႈၼမ်ၼႃႇ ဢုၵ်ႉၸႃႇထၼ ၸူႇရသုၸွႆႇ ဢယွႆႇပၢၼ်ထူၼ်ႈ သိူဝ်မူၼ်ႈတႃႇသေႇ 80 ၵုၵ်ႉ တေၼပ်ႉဢၢၼ်ႇတွၵ်ႇ ၽူႈမၢၵ်ႇမေႃၸႂ်ႉတိုဝ်းၺၢၼ်ႇ ဝႃႈ ပေႃးလေႃးမႄႈဢၼ်မိူဝ်း ၶိုၼ်းပုၼ်ႈတႅၼ်းၵူႈၸႃႉ ၵူႈသႅၼ်း ၸိူဝ်းသၢႆၶိူဝ်းၸမ်ယဝ်ႉ။ လိူဝ်သေမီးမၢၵ်ႇၼမ်လိူင် သၢမ်ပိူင်ၶူဝ်းၶိူင်ႈ ၵူႈယိူင်းလၢႆတၢၼ်ႇ မီးၺၢၼ်ႇပိင်ႇၺႃႇ ဝိၸႃႇၶိုပ်ႈၼႃႈ ၼႂ်းၵႃႈၼမ်ႉၸႂ်ၵေႃႈ ၽဵင်ႇမဝ်သမ်ႉယၢၼ် ၸဵင်ႇမေႃပွင်ႇ ႁႃၵိၼ်လဵင်ႉတွင်ႉ ဢႃႇၸီႇဝ သမႃႇ ၸၢပ်ႈလူၺ်ႈလေႃးၵီႇ ဢုၵ်ႉၸႃႇၸီႉၸုင်တူဝ် ၸူဝ်ႈၸၢတ်ႈ မေႃၸၢင်ႈဢွႆႇၽၢၼ်ႇ ပၢႆးဝူၼ်ႉတိုၼ်းသုင် ထႅမ်ၸွႆႈၵူၼ်းၽူႈ ဢမ်ႇဝႃႈ လွင်ႈဝူၼ်ႉလွင်ႈသၢင်ႈ လွင်ႈၵျၢမ်ႇၼၢမ်ႇၸေႃး တူၺ်းတေႃႇႁၼ်ၵူင် တင်းလူင်ဢလုင်း ၸွမ်းထုင်လီလီ ၼႂ်းပီၶိုၼ်းဝၼ်း တိုၼ်းမၼ်းႁဵတ်းၼၼ် တႃႇၼ ၸႃႇၵ လွင်ႈႁႂ်ႈလွင်ႈပၼ် လွင်ႈလူႇလွင်ႈတၢၼ်း ၵၢင်ၸႂ်မူတ်းသႂ်ထူးသၢၼ်း မဵတ်ႉတႃႇယႂ်ႇမုင်ႈသုင် ဢမ်ႇၵွမ်ႇၽိူဝ်ႇ ႁဵတ်းၸိူင်ႉၼၼ်ဝႆႉ ၵူႈမိူဝ်ႈ ၵူႈမိူဝ်ႈၼႆဢေႃႈ။ ၼႆလႄႈ မီးမႃးဝၼ်းၼိုင်ႈ ႁိုဝ်မဝ် သထေးလုၵ်ႉဢဝ်ၼႂ်းႁိူၼ်း ဝၢင်းၸိူၼ်းတိၼ်ပႆ ၸွမ်းသေထႅဝ်တၢင်းမၢၼ်ႈ မိူဝ်းႁႃၶႃႈၸႃႉ ၼႂ်းႁေႃပႃႇရႃႇၼသီႇ ဢူၼ်ႈၼႃႈဢေႃႈၼေႃႈ ၼၼ်ႉတွင်း ၼမ်ၼႃဝိူင်းဝၢင်း ၸၢႆးၼၢင်းၸိူင်ႉပႃးၶႃႈ ၸုမ်ၽုင် တဵမ်တူဝ် ၸုင်လၢင် ၼႂ်းလႄႇသႃႇၶႂၢင် မိူဝ်ႈၶိင်းမၼ်း ၸူႇလသထေး ၶိုၼ်းပွၵ်ႈတီႈသဝ်းတီႈယူႇ ထိုင်သူပွတ်းတၢင်းၶၢင်းႁွတ်ႇ တိၼ်တွတ်ႈတမ်းတႆႇ ယင်းယႂ်ႇသိၵ်ႈတၢင်ႉမဝ်ႇႁၢင်ႉ မႃးႁၼ်လူတၢႆတူဝ်ၼိုင်ႈ ဢၼ်ၽေ တင်ႈတႄႇဝၼ်းမိူဝ်ႈၼႆႉၵႂႃႇၼႃႈ ၸင်ႇဝႃႈၽႂ် လႄႈ ပေႃႈၼုမ်ႇသဵင်ဝၢႆး လွင်ႈလၢႆးဝူၼ်ႉပိုၼ်ပၢင်ႇ မေႃၸၢင်ႈၸဵၼ်ၸႃး တေၸၢင်ႈပဵၼ်သထေးမႃးတႄႉဝႃႈ။ ၵွပ်ႈပိူဝ်ႈၶိင်းသထေးၼႆႉ ဢမ်ႇၸႂ်ႈၵူၼ်းဢၼ်လၢတ်ႈ ယၢမ်ႈလၢတ်ႈယွႆႈတႅင်ႇၵွႆဝႃႈၸႃႉ မေႃႁူႉပေႇတၢင်ႇလၵ်ႉၶၼႃႇၼၵ်ႉၶၢတ်ႈ တီႈမၢတ်ႈၼမ်ယႂ်ႇ။ မိူဝ်ႈၼႆႉ တၵ်းတေမီးမႃးသထေးပေႃႇမႂ်ႇၵေႃႉၼိုင်ႈ တိုၼ်းမဝ်ႇႁၢင်ႉပဝ်ႇလုတ်ႈ ထွင်ႇပုတ်ႈႁၼ်ထၢင်ႇ ႁိုဝ်ပိူင်မိူဝ်ႈလႂ် လႅင်းလူင်သၵ်းသႂ် သင်ၸိူဝ်ႉပေႃးၽႂ်ဢဝ်ၼူတၢႆ ဢဝ်တၢင်းၼူတၢႆ မေႃၶၢႆၼႂ်းၵၢတ်ႇၼႂ်းသႃႇ ၸဵၼ်ၸႃမေႃပွင်ႇမၼ်းၶွင်ထူးသၢၼ်း တၵ်းပဵၼ်လၢဝ်ပၢၼ်မၢၵ်ႇလိူင်ပိူင်ငိုၼ်း ႁူႉတိုၼ်းလွႆလႂ်ပၢၵ်ႇတၢၼ်ႇ ႁိမ်းသဵၼ်ႈတၢင်းၶႂၢင်လႅၼ်ဝၢၼ်ပုၼ်ႉယႃႇ။ ယၢမ်းၼၼ်ႉ ၸင်ႇသမ်ႉမီးတင်းတုၵ်ႉၵတႃႇ လၢင်းႁၢႆႉၸႂ်ၽၢၼ် မႃးၸုၵ်းတီႈဢၼ်ဢမ်ႇပေႃးၵႆဢၼ်သထေး လႆႈငိၼ်းၸေးသွင်ႁူ ပေႃးၵဝ်ဢဝ်ၼုမ်ႇၶၢႆၼႂ်းၵၢတ်ႇၼႂ်းသႃႇ တႄႉတႄႉမီးပဵၼ်မႃး ၽူႈမီးမၢၵ်ႈၸဵဝ်း ၵူၼ်းတၢင်းယၢၵ်ႈၵိၼ်ၸႂ် ၸႂ်ဝူၼ်ႉပိုတ်ႇပၢင်ႇ သၼႃႇသၢင်ႇၶျၢင်ႇ ဢၼ်ပဵၼ် ၸုလႃႉၶိင်းသထေးၼႆႉ ဢမ်ႇတွၼ်ႉလၢတ်ႈလဵၼ်ႈ သေပွၵ်ႈသေၽဝ်ႇ ပေႃးမဝ်ႇပဵၼ်လႆႈ ဢမ်ႇၶႂ်ႈသင်ထႃႇ တွၼ်ႈတႃႇၵမ်းၼႆႉ ပဵၼ်ဝႆႉမီးသုၼ်ႇ ၵဝ်တၵ်းဢိင်ဢုၼ်ႇ သထီႇလလိူင်ႇမၢၵ်ႈ ပိုတ်ႇပၢၵ်ႇပိူင်ပၢင်ႇ ၼႄႁႂ်ႈသၢင်ႈလၢင်း မၼ်းၵေႃႈၶိုၼ်းၵႂႃႇ ၵဵပ်းဝၵ်းဢဝ်လႆႈၼူတီႈၵၢင်တၢင်းယဝ်ႉယဝ်ႉ။ မိူဝ်ႈၼၼ်ႉ ၸၢႆးၽၢၼ်တုၵ်ႉၵတႃႇ ၸင်ႇတၵ်းဢဝ်ၼူ ၶဝ်ႈၵႂႃႇၼႂ်းၵၢတ်ႇဢပၼႃႇ တီႈဢၼ်ၵူၼ်းၵႃႉ ၼမ်ၼႅၼ်ႈၸီႇၸႅၼ်ႇၶၢင်းၶပ်ႉ တွၵ်ႇၼပ်ႉဢမ်ႇဢေႇ မၼ်းၵေႃႈ ၸႂ်လႄႇႁွင်ႉပဝ်ႇဝႃႈ ၶၢႆၼူၶႃႈ ၶၢႆၼူၶႃႈ ၵႂႃႇပႃးၼႃႈယႂ်ႇ ပႆယၢမ်း ႁုင်ႇႁိင်ႇႁုင်ႇႁၢင်ႇ ၽႂ်သမ်ႉတေသိုဝ်ႉၼူတၢႆ ၵဝ်ၶႃႈတိုၼ်းၶၢႆ။ ယၢမ်းၼၼ်ႉ ၸင်ႇမီးၼၢႆးထဝ်ႈ လဵင်ႉမႅဝ်းၵေႃႉၼိုင်ႈ ပႆထွင်မႃးၺႃး တုၵ်ႉၵတႃႇလၢင်းသႃးၶၢႆၼူ ဢီးလူ သုတ်းတိုၼ်းမီးငိုၼ်းသိုဝ်ႉဢဝ် ပၼ်ၶဝ်ၼိုင်ႈမၢတ်ႈဢမ်ႇယွမ်း မၼ်းၵေႃႈလူမ်ၸႂ်ဢွမ်ပွမ် လႅၼ်ႈဢွၵ်ႇၵၢတ်ႇတႅဝ်းသၢႆ ၽၢၼ်ႇၽၢၵ်ႇ မႃးၼင်ႈႁိမ်းငဝ်ႈလမ်း ၵမ်ႉၵေႃႇၼုမ်ႇ ၼႂ်းသုမ်ႉလွၼ်ႉလွမ်သွၼ်ႇလွမ်တွၵ်ႇသေ ၸၢႆးၽၢၼ်တုၵ်ႉၵတႃႇၵေႃႈ ၸႂ်တေႃႇဝူၼ်ႉၵႂႃႇဝူၼ်ႉမႃး ၸဵၼ်းၸႃးၼႂ်းၸႂ် ဢၼ်ပဵၼ်ငိုၼ်းမႂ်ၼိုင်ႈမၢတ်ႈၼႆႉၼေႃႈ ႁႂ်ႈပေႃးတိူဝ်ႉတွၼ်းၼမ်ၼႃႇ လၢႆႁႃလၢႆႁဵတ်း တၵ်းတေၵျူဝ်းႁဵတ်းဝူၼ်ႉလႅတ်ႇၽၢႆႇလၢႆး လွင်ႈဝူၺ်ႇၽၢၼ် မီးပိင်ႇၺႃႇၺၢၼ်ႇ ဢၼ်မၼ်းဝူၼ်ႉဝႆႉ ၼႂ်းမိူင်းႁဝ်းၼႆႉ ၸေႈယၢၼ်ႇၸေႈၶွၵ်ႇ မီးၵူၼ်းတေႃးမွၵ်ႇ ၶၢႆဢွၵ်ႇၵူႈဝူင်ႈ ဢဝ်ယုင်ႈဢႃးသူ ပိူၼ်ႈၸိူဝ်းပိူၼ်ႈၶႂ်ႈတၢၼ်းၶႂ်ႈလူႇ ႁူႉၵႂႃႇသိုဝ်ႉဢမ်ႇၵၢတ်ႈ ၸိၵ်းထၢတ်ႈလွမ်ဝူၼ်ႉဝူၺ်ႇၽၢၼ် မီးလွင်ႈမီးတၢင်း ႁၼ်ၸႅင်ႈသၢင်ႈလၢင်းဝႆႉ။ ၼႆလႄႈ ပေႃးဝႃႈ မုၵ်ႉၸုမ်းတေႃးမွၵ်ႇ ဢွၵ်ႇထိူၼ်ႇမႃးလိုဝ်ႈ တီႈၸိုဝ်ႈ ယႃႇႁိူဝ်ႉၼူၼ်းႁႂ်ႈ မွင်းၽႂ်ထုၵ်ႇၵမ်ႉ တွင်ႉမႆႈၽွင်ၼမ်ႉဢႃႇပေႃႇ မၼ်းဢေႃႈ ၸႂ်ဢွၼ်ႇလွမ်သွၼ်ႇဝႆႉ ဝၢင်းႁၢင်ႈၵႅမ်ၵႂၢင်ႈလၢႆတၢၼ်ႇ မိူဝ်ႈသိုဝ်ႉတၢင်ႇၼမ်ႉ ၵတ်းၼွႆႉၸဵမ်ဝၢၼ် ၽႅဝ်တီႈႁိမ်းၼွၵ်ႈဝဵင်းယႂ်ႇ ၶႅင်ပႂ်ႉ ႁူဝ်ပႂ်ႉတၢင်းပိူၼ်ႈ တၵ်းပွၵ်ႈႁဵတ်းၵၢၼ်။ မိူဝ်ႈၼၼ်ႉ ၵူၼ်းတေႃးမွၵ်ႇၶၢႆမွၵ်ႇၵေႃႈလၢႆ လုၵ်ႉသေၼႂ်းထိူၼ်ႇ ပႆထိုင်ႁိမ်းၸၢႆးၵူၼ်းၽၢၼ် ထတ်းသၢၼ်ၸဵၼ်ၸႃ မႃးၸူးၸမ်ၸမ် မၼ်းၵေႃႈမေႃၼပ်ႉမေႃယမ်သုတ်းတွၼ်း သုပ်းသဵင်ၼဵင်ႈလေႃးလၵ်းၶွၼ်း တွၼ်ႈၶႅၵ်ႇမႅၵ်ႇႁၢမ်ႁိူဝ်ႉၼူၼ်း ၸႃႉၵူၼ်းပွၵ်ႈထိူၼ်ႇသူႇၽွင်းပၢင် လိုဝ်ႈမွႆႈ မႃးၼင်ႈၵိၼ်ၼမ်ႉၵတ်းဢွၼ်ႇ သႂ်ႇဝၢၼ်ႇဢွႆႈလူးၵွၼ်ႇ။ ယၢမ်းၼၼ်ႉ ဢၼ်ပဵၼ်မူႇၸုမ်းၵူၼ်းတေႃးမွၵ်ႇယႃႈၵေႃႈၼေႃႈ ႁိူဝ်ႉၶေႃလိူဝ်ၸႂ် လုၵ်ႉသေၼႂ်းဢၼ်ၽိူဝ်ႇမႂ်ႇမႃးသႅင် လႅတ်ႇမႆႈၽွႆးယင်ၶႅင် ယႃႈၼႅင်လူမ်းၵတ်းလတ်းၸူး ၽႅဝ်တီႈၵူၼ်းၽၢၼ် လဵင်ႉတၢင်ႇၼမ်ႉၵတ်းဢွႆႈ ၸဵမ်ၸွႆႈငိၼ်းဝၢၼ်ၵိုတ်း လိုဝ်ႈယူႇၶူဝ် ဝၢႆးသေလႆႈၵိၼ် လႆႈယမ်ႉၼမ်ႉၵတ်းၼမ်ႉဢွႆႈ ယႃႇႁိူဝ်ႉယႃႇမွႆႈသေၶႃႈ။ မိူဝ်ႈၶဝ်ၶိုၼ်းၵႂႃႇၶိုၼ်းပွၵ်ႈ ၸင်ႇလႆႈဝူၼ်ႉထွၵ်ႈၸေးၸုင် တွပ်ႇၵုင်ႇဝၢင်းၽႃႉ ဢဝ်တင်းမွၵ်ႇယႃႈပၼ်မႅင်ႇ ထိူၵ်ႈသႅင်ႇၵေႃႉဢိတ်းၵေႃႉဢွတ်း တွၼ်ႈၽၢၵ်ႇႁႂ်ႈ တီႈၸႂ်ပေႃးသုတ်းဢူဝ်ႈယူႇ ႁွင်ႉႁပ်ႉဢဝ်မိူဝ်း ၸႂ်ၸိၵ်းၸူမ်းသိူဝ်းဝႆႉ။ ပေႃးဝႃႈဝၢႆးသေ ပေႃးဝႃႈမၼ်းၸၢႆးတုၵ်ႉၵတႃႇ လႆႈတင်းမွၵ်ႇယႃႈမိူဝ်းၵႂႃႇႁိုဝ်ႁႅင်ႈ ၶၢႆယဝ်ႉၶိုၼ်းသိုပ်ႇမိူဝ်းထႅင်ႈလိူဝ်ၵဝ်ႇ ၸင်ႇတင်းမိူဝ်းၸူးထုၵ်ႇထဝ်ႈလႅၼ်ၶွၵ်ႈ ႁွတ်ႈတမ်ႈသူၼ်မွၵ်ႇၵူၼ်းမူႇၸူးၶႅၵ်ႇၶွၼ်ႇ ႁပ်ႉတွၼ်ႈၸူမ်းလူဝ်ႇဢဝ်ၼမ်ႉၵတ်းဢွႆႈ ယႃႈႁိူဝ်ႉယႃႈမွႆႈမီးၼၼ်ႉ မိူဝ်းလဵင်ႉၸူးၵၼ် ၸင်ႇႁႂ်ႈၸုမ်းသိူဝ်း ၸုမ်းၸိူဝ်းသိူဝ်းၸုမ်း ၺႃးလူမ်းဝၢၼ်ႇတုမ်ၵိၼ်ယဝ်ႉ။ ဝၢၼ်ႇတုမ်ၵိၼ်ယဝ်ႉ ၸႂ်လူမ်တင်းတူဝ်တင်းၶိင်း ၽွင်းၶိင်းယၢမ်းၼၼ်ႉ ၶဝ်ၵေႃႈဢွၼ်ၵၼ်ၶိုၼ်း ပၼ်မွၵ်ႇယႃႈတိူဝ်းလိူဝ်မိူဝ်ႈဝႃး ၵူၼ်းၽၢၼ်ယၢၼ်သေ မိူဝ်းထိုင်သေသႃး ၶၢႆဢဝ်လႆႈၼမ်ငိုၼ်းမႃး ပႅတ်ႇပျႃးလူဝ်ႇတႅင်တဵမ်ၶၼ် ပႅတ်ႇပျႃးလူဝ်ႇတဵမ်ၶၼ် သိမ်းမႅတ်ႇဢဝ်ဝႆႉႁဵတ်းဢလၢင်း ထႅင်ႈသေၸိူဝ်ႉသေၸွင်ႈ လိူဝ်ၼၼ်ႉ ဢဝ်ၸၢႆႇၵိၼ်ၶၢဝ်ႇၽၵ်းၽွင်ႈၸမ်ယဝ်ႉ။ ၼႆယဝ်ႉ ၸင်ႇဝႃႈ ၵွပ်ႈၽူႈၶဝ်ႈဢွင်ႇၶႂ်ႈမၢၼ်ႇ ၼႃႈၵၢၼ်လေႃးၵီႇ သမ်ႇတႃႇပိတ်ႉၸေး ဝႆႉႁဵတ်းဢယေးၼၵ်းၼႃ မေႃႁဵတ်းမေႃႁႃလၢင်းတိုၼ်း ဝၼ်းၶိုၼ်းၵျၢပ်ႈၶတ်းယၢၼ်တိူဝ်း ၸႂ်ႉပိင်ႇၺႃႇ တၵ်းလႆႈယူႇသႃႇ ၸၢပ်ႈလူၺ်ႈလေႃးၵီႇဢုၵ်ႉၸႃႇ သမ်ႇတႃႇတဵမ်ထူၼ်ႈ ၸႂ်တူၼ်ႈႁဵတ်းၵျၢမ်ႇ ထိူၵ်ႈၸၢမ်ၵိၼ်ၼုင်ႈ ႁုင်ႈႁိူဝ်ႈသႂ်ၽိဝ်ၼွၵ်ႈလိူဝ် ၼိူဝ်ၼႆႉ လႆႈတၢၼ်းလႆႈလူႇႁူႉဢမ်ႇၵၢတ်ႈ ၸူဝ်ႈၸၢတ်ႈသဝ်းၵႂႃႇ မိူဝ်းၼႃႈပၢၼ်လိုၼ်း တေၸၢင်ႈၵိုၵ်းပိုၼ်းၸမ်ဢိူဝ်ႈ။ ၵူၺ်းၵႃႈ တီႈၼႆႈ လိုဝ်ႈၼိုင်ႈလူးၵွၼ်ႇတႃႉ ပုၼ်ႇၸ ပရမ ၵၼ်ႇတ ပရမ ပရိၵ်ႉသေႇတ ၵထႃႇ ၸၢပ်ႈလူၺ်ႈတုၵ်ႉၵတႃႇၽၢၼ်ယၢၵ်ႈ ဝၢႆးၼႆႉ ၶိုၼ်းပဵၼ်ၽူႈမၢၵ်ႈၼမ်လိူင် ၸၢမ်ႇပိူင်ငိုၼ်းၶဝ်ႈၼမ်ႉပူင်ၶွၼ်ႈ တွၼ်ႈၼိုင်ႈတၢၼ်ႇယႃႇ ၵိုတ်းလိုဝ်ႈဝၢင်းပူင် ၵႃႈၸိုဝ်ႈပၢၼ်မႅဝ်းႁဵဝ်း ႁွမ်တဵမ်တွမ်တူၵ်းယုမ်ႇ လူမ်းလတ်းပၼ်ပိဝ် လိဝ်ႈၵိၼ်သဵၼ်လူင်း ၽိုင်ႈၵေႃႈပွၵ်ႈႁူင်းႁူဝ်ႁႅၼ် တႅၼ်ၵေႃႈၶိုၼ်ႈတၢင်း ငၢႆးမိူၼ်ၶုၼ်ၶုၼ်ၼၢင်းၼၢင်း တုင်းၽၢင်တြႃးၵိုတ်းၶျႃး ပွႆႇၶေႃးၵူင်တၢၼ်ႇလိုဝ်ႈ တီႈသိုဝ်ႈပႆၶႆႈ ဢွၼ်ၶုပ်းမိုဝ်းဝႆႈၵမ်းၼိုင်ႈၵွၼ်ႇတႃႉ သူၺ်ႇသူၼေႃႈ။ သႃႇထု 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 တွၼ်ႈၵၼ် ၼိုင်ႈ သုတ်းယဝ်ႉတီႈၶႃႈၶႃႈဢေႃႈ။